သုင်ပီႈၼွင်ႉၶဝ် ၵူႈၵေႃႉၵူႈတီႈၶႃႈၼေႃႈ။ သွၼ်လိၵ်ႈတႆးၶႃႈ သွၼ်ပၼ်လၢႆၶႃႈၼေႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈ။ မိူဝ်ႈလဵဝ်သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇ ၵၢၼ်သွၼ်မႆႉဢႅတ်ႇၼႆႉၶႃႈၼေႃႈ။ သိုပ်ႇဢဝ်တီႈၶေႃႈ 11 17 16 ဢႃႇၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၵေႃႈ ၵမ်းသွင်ၵမ်းၶႃႈၼေႃႈ။ သိုပ်ႇဢဝ်တီႈၶေႃႈ 16 ၶႃႈ။ လ ဢႄတၢင်ႇ တ ၽႅတ်ႈ လႅတ်၊ လ ဢႄတၢင်ႇ တ ၽႅတ်ႈ ယၵ်း လႅတ်ႇ၊ လ ဢႄတၢင်ႇ တ ၽႅတ်ႈ ၸမ်ႈ လႅတ်ႈ၊ လ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ လႅတ်း၊ လ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ လႅတ်ႉ၊ လ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ လႅတ်ႊ။ လႅတ် လႅတ်ႇ လႅတ်ႈ လႅတ်း လႅတ်ႉ လႅတ်ႊ။ ၶေႃႈ 17။ ဝ ဢႄတၢင်ႇ တ ၽႅတ်ႈ ဝႅတ်၊ ဝ ဢႄတၢင်ႇ တ ၽႅတ်ႈ ယၵ်း ဝႅတ်ႇ၊ ဝ ဢႄတၢင်ႇ တ ၽႅတ်ႈ ၸမ်ႈ ဝႅတ်ႈ၊ ဝ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ ဝႅတ်း၊ ဝ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ ဝႅတ်ႉ၊ ဝ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ ဝႅတ်ႊ။ ဝႅတ် ဝႅတ်ႇ ဝႅတ်ႈ ဝႅတ်း ဝႅတ်ႉ ဝႅတ်ႊ။ ၶေႃႈ 18။ ႁ ဢႄတၢင်ႇ တ ၽႅတ်ႈ ႁႅတ်၊ ႁ ဢႄတၢင်ႇ တ ၽႅတ်ႈ ယၵ်း ႁႅတ်ႇ၊ ႁ ဢႄတၢင်ႇ တ ၽႅတ်ႈ ၸမ်ႈ ႁႅတ်ႈ၊ ႁ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ ႁႅတ်း၊ ႁ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ ႁႅတ်ႉ၊ ႁ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ ႁႅတ်ႊ။ ႁႅတ် ႁႅတ်ႇ ႁႅတ်ႈ ႁႅတ်း ႁႅတ်ႉ ႁႅတ်ႊ။ ၶေႃႈ 19။ ဢ ဢႄတၢင်ႇ တ ၽႅတ်ႈ ဢႅတ်၊ ဢ ဢႄတၢင်ႇ တ ၽႅတ်ႈ ယၵ်း ဢႅတ်ႇ၊ ဢ ဢႄတၢင်ႇ တ ၽႅတ်ႈ ၸမ်ႈ ဢႅတ်ႈ၊ ဢ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ ဢႅတ်း၊ ဢ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ ဢႅတ်ႉ၊ ဢ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ ဢႅတ်ႊ။ ဢႅတ် ဢႅတ်ႇ ဢႅတ်ႈ ဢႅတ်း ဢႅတ်ႉ ဢႅတ်ႊ။ 16 ထႅင်ႈၵမ်းၶႃႈၼေႃႈ။ လႅတ် လႅတ်ႇ လႅတ်ႈ လႅတ်း လႅတ်ႉ လႅတ်ႊ။ 17။ ဝႅတ် ဝႅတ်ႇ ဝႅတ်ႈ ဝႅတ်း ဝႅတ်ႉ ဝႅတ်ႊ။ 18။ ႁႅတ် ႁႅတ်ႇ ႁႅတ်ႈ ႁႅတ်း ႁႅတ်ႉ ႁႅတ်ႊ။ ၶေႃႈ 19။ ဢႅတ် ဢႅတ်ႇ ဢႅတ်ႈ ဢႅတ်း ဢႅတ်ႉ ဢႅတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵေႃႈၵမ်းသွင်ၵမ်းၶႃႈၼေႃႈ။ တွၼ်ႈတႃႇပီႈၼွင်ႉတႆးၶဝ် တေလႆႈႁၼ်ၵႂႃႇၸွမ်းမၼ်း ၵူႈၵေႃႉၵူႈတီႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။